မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းၼိူဝ် ဢႃႇၵႃႇသၵၢင်ႁၢဝ်ၼႆၶႃႈၼေႃႈ။ ၼႆႉၵေႃႈ ႁူပ်ႉထူပ်းႁၼ် လၢဝ်ဢွၼ်ႇ ဢၼ်မီးၼမ်ႉတၢၼ်ၼႆၶႃႈ။ ဢၼ်ၼႆႉၵေႃႈ ၼႄၾၢင်ႁၢင်ႈဝႃႈ ဢၼႃႇၵၢတ်ႈမိူဝ်းၼႃႈၼႆႉ ၸၢင်ႈမီး တူဝ်မီးၸႂ်ယူႇသၢင်ႈသဝ်းလႆႈႁိုဝ် ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶူၼ်ႉၶႂႃႉၶဝ် ႁူပ်ႉထူပ်းႁၼ် လွင်ႈလမ်ႇလွင်ႈ ပွၵ်ႈၵမ်းယႂ်ႇ ပွၵ်ႈၵမ်းဢၼ်ၶိုၵ်ႉတွၼ်းၼႆၵေႃႈဝႃႈလႆႈၼႆၶႃႈ။ ဢဝ်ဝၢႆးလင်သေၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ် ၼမ်ႉတၢၼ်ဢၼ်ၵိုင်ႇလီမီး တွၼ်ႈတႃႇတူဝ်မီးၸႂ် ၼိူဝ်လၢဝ်ဢွၼ်ႇ ဢၼ်မုင်ႈၼႃႈၶဝ်ႈၸူးၸမ် လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆဢေႃႈ။ ၶဝ်ၵေႃႈလၢတ်ႈဝႃႈ သၢႆငၢႆတီႈဢၼ်ႁူပ်ႉထူပ်းႁၼ် ပွၵ်ႈၵမ်းၼႆႉၼႆႉၼႆ မၼ်းၼႄႁႂ်ႈႁၼ်ဝႃႈ တူဝ်မီးၸႂ်ၼၼ်ႉ ၸၢင်ႈယူႇလႆႈ ၸၢင်ႈမီးဢသၢၵ်ႈသၢႆၸႂ်လႆႈယူႇ ၼိူဝ်လၢဝ်ဢွၼ်ႇၼၼ်ႉ ႁဵတ်းၸိူင်ႉၼႆၼႃႇ။ လၢဝ်ဢွၼ်ႇဢၼ်ၼႆႉ မီးၸိုဝ်ႈဝႃႈ ပဵၼ်ႇၼူႇၶႃႈဢေႃႈ။ ႁႅဝ်လႄႈ သဵၼ်ႈၽၢၼ်ႇသုၼ်ၵၢင်ၼႆႉ တေမီးယူႇမွၵ်ႈ 487.68 မဵတ်ႉ ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ်ပွၵ်ႈၵမ်းႁႅၵ်ႈ မိူဝ်ႈၼႂ်းပီ 1999 ႁဵတ်းၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉၶႃႈ တၢင်းၾၢႆႇၽူႈၶူၼ်ႉၶႂႃႉ ဢၼ်လုၵ်ႉမႃးတီႈၸၼ်ႉၸွမ် ထူဝ်ႇႁူဝ်ႇ ၶူဝ် မိူင်းၸပၢၼ်ႇၶႃႈ ႁူပ်ႉထူပ်းႁၼ်ဝႃႈ တႆႇပေႃႉ ၼမ်ႉတၢၼ် ၼမ်ႉတၢၼ်ဢၼ်မီးၶႃႇပွၼ်ႇ ႁႃႈဢတွမ်ႇ လႄႈတင်း ၵူဝ်ႇၶူဝ်ႉသ် ၼမ်ႉတၢၼ် ၶႃႇပွၼ်ႇ ႁူၵ်းဢတွမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်သၢၼ်ဢၼ်တႄႇ ဢၼ်လွင်ႈယႂ်ႇၼႂ်းၵၢၼ်သၢင်ႈ DNA လႄႈတင်း RNA ဝႃႈႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ဢၼ်လႆႈႁူပ်ႉထူပ်းႁၼ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈၶိုၵ်ႉတွၼ်း တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မၼ်းၼႆႉၵေႃႈ ၼႄႁႂ်ႈႁၼ်ဝႃႈ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉၼႆ ဢၼ်တူဝ်မီးသၢႆၸႂ်ၶႃႈၼေႃႈ ဝႃႈတေပဵၼ် သတ်ႉတဝႃႇ မၼုတ်ႉသႃႉ ၵူၼ်းဢၼ်မီးသၢႆၸႂ်တင်းမူတ်းၼႆႉ ၸၢင်ႈယူႇသၢင်ႈသဝ်းလႆႈႁိုဝ် ႁဵတ်းၸိူင်ႉၼႆၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ယူႇတီႈတၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ တေသိုပ်ႇၶူၼ်ႉၶႂႃႉၵႂႃႇထႅင်ႈၼႆၶႃႈဢေႃႈ။ ပဵၼ်သမ်ႉဝႃႈ ဢၼ်ႁူပ်ႉထူပ်းႁၼ်ပွၵ်ႈၵမ်းၼႆႉၼႆႉ မၼ်းဢမ်ႇပႆႇၸႂ်ႈသၢၵ်ႈသေႇလၵ်းထၢၼ် လွင်ႈၵၢၼ်တီႈဢၼ်တူဝ်မီးသၢႆၸႂ် ယူႇသၢင်ႈသဝ်းလႆႈၵမ်းသိုဝ်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ၼႄႁႂ်ႈႁၼ်ဝႃႈ ဢၼ်ၼႆႉမၼ်းပဵၼ်သၢႆငၢႆငဝ်းလၢႆး ဢၼ်ၼႄဝႃႈ တူဝ်မီးၸႂ်ၸၢင်ႈယူႇ ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈပေႃးဝႃႈႁဝ်းမႃးတူၺ်းမိူဝ်ႈလဵဝ်ၼႆႉၶႃႈၼႃႇ လူၵ်ႈလုမ်ႈၾႃႉၼႆႉ ပိူၼ်ႈၵေႃႈသူၼ်ၸႂ်ၼႆၶႃႈၼေႃႈ။ မိူၼ်ၼင်ႇမိူင်းမႁႃႇဢမ်းၼၢတ်ႈၶဝ် လၢႆလၢႆမိူင်းၼႆႉ ပိူၼ်ႈၵေႃႈၶတ်းၸႂ်ၶူၼ်ႉၶႂႃႉယူႇတိၵ်းတိၵ်းယဝ်ႉၶႃႈၼႃႇ ပိူဝ်ႈတႃႇတေၵႂႃႇၼိူဝ်လိူၼ် ၼိူဝ်လၢဝ် ၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ လွင်ႈၶိုပ်ႈၼႃႈ တေမီးၸိူင်ႉႁိုဝ်ထႅင်ႈၼႆၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးတူၺ်းႁူဝ်ႁုပ်ႈၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တၢင်းၾၢႆႇၶူၼ်ႉၶႂႃႉလဵပ်ႈႁဵၼ်း ပီႈၼွင်ႉၸပၢၼ်ႇၶဝ်ၼၼ်ႉ ႁူပ်ႉထူပ်းႁၼ်ၼမ်ႉတၢၼ်ဢၼ်မီးၼိူဝ်လၢဝ်ဢွၼ်ႇ ဢၼ်ၼႄဝႃႈ မီးသၢႆငၢႆငဝ်းလၢႆး ဢၼ်မၼုတ်ႉသႃႉၵူၼ်းႁဝ်းၶႃႈ ၸၢင်ႈယူႇသၢင်ႈသဝ်းလႆႈ ၼႂ်းဢၼႃႇၵၢတ်ႈ ဢၼ်ဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼႃႇ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸွင်ႇလီသူၼ်ၸႂ်ၶႃႈႁိုဝ်ၼႆၶႃႈၼႃႇ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။